မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသီႇတွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၽူႈမီးပုၼ်ႈၽွၼ်း တီႈဝဵင်းတႃႈၶီႈလဵၵ်း တီႉၺွပ်းၵုမ်းတူဝ် ပီႈၼွင်ႉၵူၼ်းထႆး 50 ၵေႃႉ။ ၶၢဝ်ႇထႅင်ႈတွၼ်ႈၼိုင်ႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵူတ်ႇထတ်းပိုၼ်ႉတီႈ ဢၼ်ၵဵပ်းဝႆႉၶူဝ်းၵူၼ်ႇ ဢၼ်တူႉဢၼ်ပွမ် မၼ်းလႆႈႁူႉဝႃႈ ၸိူဝ်းၶဝ်ပိုၼ်ၽၢဝ်ႇၶၢႆတၢင်းဢွၼ်ႊလၢႆႊ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ႁၢင်ႈလူၵ်ႈလုမ်ႈၾႃႉ ဢၼ်ၵူၼ်းယူႇၼိူဝ်လိူၼ်ၶဝ်ထၢႆႇၼႄ။ ၶၢဝ်ႇထႅင်ႈတွၼ်ႈၼိုင်ႈ ၾႆးမႆႈၼႆၶႃႈ။ ဢၼ်ၼႆႉၵေႃႈ လႆႈႁူႉဝႃႈ ၸႂ်ႉတိုဝ်းသၢႆၾႆးၼႆႉ မၼ်းၵဝ်ႇၵႄႇႁႅင်းၼႃႇၼႆၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၽူႈမီးပုၼ်ႈၽွၼ်း တီႈဝဵင်းတႃႈၶီႈလဵၵ်း တီႉၺွပ်းၵုမ်းတူဝ် ပီႈၼွင်ႉၵူၼ်းထႆး 50 ၵေႃႉ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ဝၼ်း 12 မူင်းၶႃႈ ၽူႈမီးပုၼ်ႈၽွၼ်း တီႈဝဵင်းတႃႈၶီႈလဵၵ်း လၢႆပႃႈလၢႆၾၢႆႇ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈ ၶဝ်ႈၵူတ်ႇထတ်း တီႈႁူင်းလိုဝ်ႈသဝ်း ၸိုဝ်ႈသဵင်ယႂ်ႇတီႈၼိုင်ႈၶႃႈ ဢၼ်မီးဝႆႉယူႇတီႈပုင်ႇလူဝ်ႉၼႆၶႃႈၼႃႇ ႁၢင်ႇၵႆၵၼ်တင်းလႅၼ်လိၼ်ထႆး တီႈၸႄႈဝဵင်းမႄႈသၢႆၼႆႉ မွၵ်ႈ 3 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်းၼႆဢေႃႈ။ လႆႈႁူႉဝႃႈ ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းထူပ်းႁၼ်ႁဵဝ်ၵေႃႈ ယိုတ်းဢဝ်ဝႆႉလႆႈ ၶွမ်ႇပိဝ်ႇတိူဝ်ႇၼႆႉ 236 ၶိူင်ႈၶႃႈ။ လိူဝ်သေၼၼ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်း တၢင်ႇၸိူဝ်ႉတၢင်ႇပိူင် ဝႃႈသင်ဝႃႈ ႁဵတ်းၸိူင်ႉၼႆပႃးၶႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းပဵၼ်ၶိူင်ႈၸႂ်ႉၶူဝ်းတိုဝ်း တီႈဢၼ်ၵဵဝ်ႇလူၺ်ႈလွင်ႈၵၢၼ်တေႃႇၵၢၼ်လွင်ႈ တၢင်းဢွၼ်ႊလၢႆႊ ဝႃႈၸိူင်ႉၼႆၼႆဢေႃႈ။ ၼွၵ်ႈလိူဝ်သေၼႆႉၵေႃႈ လႆႈတီႉၺွပ်းၵုမ်းတူဝ် ပီႈၼွင်ႉၸၢဝ်းထႆး 50 ၵေႃႉ ပဵၼ်ၽူႈၸၢႆး 29 ၵေႃႉ လႄႈ ၽူႈယိင်း 21 ၵေႃႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တေထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇ။ လိူဝ်သေၼၼ်ႉၵေႃႈ တေထတ်းထၢမ်ပႃး လွင်ႈဝတ်းလွင်ႈဝႂ် ဝႃႈၸိူဝ်းၶဝ်ၼႆႉ ၶဝ်ႈမိူင်းမႃးၸိူင်ႉႁိုဝ်ၸိူင်ႉႁႃႉၽွင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မႄႈသၢႆၽရႅတ်ႉ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်း ၵူဝ်ႇတွင်ႇ ဢၼ်ဝႆႉၵုၼ်ႇၵႃႉတၢင်းၶၢႆ ဢၼ်တူႉဢၼ်ပွမ်မၼ်း။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵူတ်ႇထတ်း ၵူဝ်ႇတွင်ႇ တီႈၵဵပ်းဝႆႉၵုၼ်ႇၵႃႉတၢင်းၶၢႆ တီႈဢိူင်ႇပၢင်ၽလီယႂ်ႇ ၸႄႈဝဵင်းပၢင်ၽလီ ၸႄႈတွၼ်ႈသမုတ်ႉပရႃးၵၢၼ်းၶႃႈ။ ဝၢႆးလင်သေ လႆႈႁူႉဝႃႈ ၸိူဝ်းၶဝ်ၼႆႉၼႆႉ မီးလွင်ႈလၵ်ႉလွမ်ၶၢႆ ၵုၼ်ႇၵႃႉတၢင်းၶၢႆ ဢၼ်တူႉဢၼ်ပွမ်မၼ်း။ ပေႃးဝႃႈတူၺ်းတၢင်းၼွၵ်ႈမၼ်းတႄႉၵေႃႈ မၼ်းမိူၼ်ဢၼ်တႄႉမၼ်းဢေႃႈၶႃႈ၊ မၼ်းပဵၼ်မိၵ်ႈမၢႆ ဢၼ်ၸိုဝ်ႈသဵင်ယႂ်ႇၸိူင်ႉၼႆၶႃႈၵႂႃႇ။ ၵူၺ်းၵႃႈဝႃႈ တၢင်းၼႂ်းမၼ်းတႄႉၵေႃႈ သမ်ႉပဵၼ်ဢၼ်တူႉ ၸိူဝ်းၶဝ်ၼႆႉ ပိုၼ်ၽၢဝ်ႇၶၢႆတၢင်းဢွၼ်ႊလၢႆႊၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ယိုတ်းလႆႈတင်းၼမ်တင်းလၢႆၶႃႈ။ ဢမ်ႇဝႃႈတေပဵၼ် ၼမ်ႉယႃႈၶႃႈၸိူဝ်ႉ ၸဵဝ်းဢၢပ်ႇၼမ်ႉ လမ်းၽူင်း ၶႅပ်းတိၼ် လႄႈ မၢၵ်ႇႁူဝ် ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ မိူဝ်ႈဢွၼ်ၼႃႈၼႆႉၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈလွမ်ၶၢႆ ၵုၼ်ႇၵႃႉတၢင်းၶၢႆ ဢၼ်တူႉဢၼ်ပွမ်မၼ်း တၢင်းဢွၼ်ႊလၢႆႊၸိူင်ႉၼႆ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ၶတ်းၸႂ်တႆႇငိူၼ်ႈ ၵဵပ်းႁွမ်တွမ်ၸူးၶေႃႈမုၼ်းသေ ထိုင်တီႈပေႃးလႆႈႁူႉဝႃႈ ၵုၼ်ႇၵႃႉတၢင်းၶၢႆၼႆႉ ဢွၵ်ႇမႃးတီႈလႂ် မီးဝႆႉတီႈလႂ် ၵဵပ်းဝႆႉတီႈလႂ် ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းၼၼ်ႉၶႃႈ ၵေႃႈႁူပ်ႉထူပ်းႁၼ် ၼၢင်းသၢဝ် ၵမူၼ်ထိတႃႇ မၼ်းၼၢင်းၵေႃႈလၢတ်ႈဝႃႈ ပဵၼ်ၵူၼ်းလုမ်းလႃးတူၺ်းထိုင် ၵုၼ်ႇၵႃႉတၢင်းၶၢႆ ၸိူဝ်းၼႆႉၼႆၶႃႈ။ ၸဝ်ႈၼႃႈတီႈၶဝ် ထတ်းၵႂႃႇထတ်းမႃးႁဵဝ်ႇၵေႃႈ ႁူပ်ႉထူပ်းႁၼ် ၵုၼ်ႇၵႃႉတၢင်းၶၢႆၼႆႉ မီးယူႇမွၵ်ႈႁူၵ်းသႅၼ်းၶႃႈ။ ႁူမ်ႈယဝ်ႉတင်းၼမ်မၼ်းၵေႃႈ 9723 ဢၼ်လႄႈ ၸိူဝ်းၼႆႉဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈယိုတ်းဢဝ်ႁဵဝ်ႇၵေႃႈ သူင်ႇၵႂႃႇတီႈ ႁူင်းပလိၵ်ႈၶႃႈၼေႃႈ ႁူင်းၾၢႆႇၵူတ်ႇထတ်းၶဝ်ၵႂႃႇ ႁူင်းၾၢႆႇၵူတ်ႇထတ်းၶဝ်ၼၼ်ႉၶႃႈၼႃႇ ၼႆ ပိူဝ်ႈတႃႇတေၶပ်းၶိုင်သေၵေႃႈ ပၼ်တူတ်ႈတၢမ်ႇၵႂႃႇ ဝႃႈၼႆၶႃႈ။ တၢင်းၾၢႆႇၼၢင်းသၢဝ် ၵမူၼ်ထိတႃႇတႄႉၵေႃႈ လၢတ်ႈဝႃႈ ပဵၼ်ၵူၼ်းလုမ်းလႃးၵူၺ်းၼၼ်ႉၼႃႇၼေႃႈ ဢမ်ႇၸႂ်ႈပဵၼ်ၸဝ်ႈၶွင်မၼ်း ၸိူင်ႉၼႆၼႆၶႃႈဢေႃႈ။ လုမ်းလႃး မၼ်းၼၢင်းၼႆႉ ႁဵတ်းၼႃႈတီႈပုၼ်ႈၽွၼ်း လုမ်းလႃးတူၺ်းထိုင်ပၼ်ၶူဝ်းၵုၼ်ႇတီႈ ပေႃႈလဵင်ႉၼၢႆးၸၢင်ႈ ၵႃႈၼၼ်ႉၵူၺ်း ႁဵတ်းၼႆၶႃႈဢေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းတႄႉၵေႃႈ ပေႃႈလဵင်ႉၼၢႆးၸၢင်ႈတႄႉၵေႃႈ ဢမ်ႇယူႇၼၼ်ႉၼႃႇၼႆ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်ႁၢင်ႈလူၵ်ႈလုမ်ႈၾႃႉႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၵမ်းလဵဝ်ယဝ်ႉ ၸိူင်ႉၼႆၶႃႈဢေႃႈ။ ယူႇတီႈ ၼႃႇသႃႇၶႃႈၼေႃႈ ပိူၼ်ႈၵေႃႈ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ မိူဝ်ႈၵၢင်ၶမ်ႈဝၼ်းထီႉ 1 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၶွင်မိူင်းဢမေႇရိၵႃႇၼႆႉ ၼႃႇသႃႇၼႆႉၵေႃႈ လႆႈသူင်ႇၵူၼ်းသီႇၵေႃႉၶိုၼ်ႈၵႂႃႇ ၼိူဝ်ၵၢင်ႁၢဝ် ပိူဝ်ႈတႃႇၵႂႃႇပၼ်ႇလဵပ်ႈလုၵ်ႈလိူၼ် ႁဵတ်းၼႆဢေႃႈ။ မိူဝ်ႈလဵဝ်ၶဝ်ၵေႃႈမီးယူႇၼိူဝ်ၵၢင်ႁၢဝ်ၼၼ်ႉယဝ်ႉၶႃႈၼႃႇ။ သေၵေႃႈ ၸိူဝ်းၶဝ်ၼႆႉ ထၢႆႇႁၢင်ႈလုၵ်ႈလုမ်ႈၾႃႉသေၵေႃႈ မႃးၼႄႁဝ်းႁႃးလႆႈႁၼ်ၼႆၶႃႈဝႃႈၼႆ။ ၽၢင်ႁၢင်ႈဢၼ်ႁဝ်းႁၼ်ယူႇမိူဝ်ႈလဵဝ်ၼႆႉၶႃႈၼႃႇ ၵေႃႈပဵၼ်ၵႅပ်ႉႁၢင်ႈဢၼ်ထၢႆႇမႂ်ႇၼႆၶႃႈ။ လုၵ်ႈလုမ်ႈၾႃႉႁဝ်းၵေႃႈပဵၼ်ၼႆၼႃႇ မူၼ်းမူၼ်းၼႆၶႃႈၼေႃႈ။ ယွၼ်ႉဝႃႈ မၢင်တီႈမၢင်တွၼ်ႈ မၢင်ၵေႃႉမၢင်ၵူၼ်းၼႆႉၵေႃႈ ယင်းတိုၵ်ႉၶႂ်ႈမီးလွင်ႈထဵင်ယူႇၶႃႈၼေႃႈဝႃႈ ဢူဝ်း လုၵ်ႈလုမ်ႈၾႃႉၼႆႉ မၼ်းႁိုဝ်မူၼ်းၼႃႇ မၼ်းပႅပ်ႉပႅပ်ႉဝႆႉ မၼ်းၽႅပ်ႉၽႅပ်ႉဝႆႉ ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ ၶေႃႈတွပ်ႇမၼ်းတႄႉၵေႃႈဝႃႈ မၼ်းမူၼ်းမူၼ်းဝႆႉ ဢၼ်ဝႃႈၼၼ်ႉယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉပဵၼ်ၽေးၾႆးၶႃႈၼေႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်မႃးၶိင်ႇၶၢဝ်းႁွၼ်ႉၶၢဝ်းမႆႈယဝ်ႉၶႃႈၼႃႇ ၵေႃႈလႆႈၾၢင်ႉဝႆႉၼင်ႇၵဝ်ႇၶႃႈၼေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းတီႈႁူင်းပလေး ၶျလိူမ်ၽရၵဵတ်ႇ ၸႄႈတွၼ်ႈပူႇရီႇရမ်ႇၶႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးၾႆးမႆႈႁိူၼ်းၵူၼ်းဝၢၼ်ႈၼေႃႈ တီႈဝၢၼ်ႈတၵူဝ်ႇ မူႇထီႉ 10 ဢိူင်ႇဢီႇသၢၼ်ႇၶဵတ်ႇၶႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ ၸင်ႇလႆႈၵပ်းသၢၼ်တင်းၽူႈမီးပုၼ်ႈၽွၼ်းလၢႆပႃႈလၢႆၾၢႆႇသေလႄႈ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၼႆၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ ႁိူၼ်းၼၼ်ႉပဵၼ်ႁိူၼ်းသွင်ၸၼ်ႉၶႃႈ ၶိုင်ႈပုၼ်ႇၶိုင်ႈမႆႈၸိူင်ႉၼႆဢေႃႈ။ ၾႆးၼႆႉတႄႉၵေႃႈ တိုၵ်ႉလုၵ်ႉမႆႈၼၼ်ႉၶႃႈၼႃႇ မိူဝ်ႈၽွင်းၽူႈမီးပုၼ်ႈၽွၼ်းၶဝ်ၵႂႃႇၽႅဝ်ၶႃႈ။ ပေႃးယဝ်ႉၵေႃႈ လႆႈလၢမ်းမႆႈၵႂႃႇၸူးႁိူၼ်းႁိမ်းႁွမ်းၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢွၼ်ၵၼ်ၸွႆႈၵၼ်ၶႄၾႆး ၸႂ်ႉၶၢဝ်းယၢမ်းယူႇမွၵ်ႈ 30 မိၼိတ်ႉၼႆၶႃႈ ၸင်ႇၵွႆႈၵုမ်းၵမ်ၾႆးဝႆႉလႆႈႁဵတ်းၼႆၶႃႈဢေႃႈ။ လႆႈႁူႉဝႃႈ ႁိူၼ်းလင်ၼႆႉတႄႉၵေႃႈ ဢလူဝ်ႇ ထုၵ်ႇၺႃးၾႆးၽဝ်မႆႈပႅတ်ႈတင်းမူတ်းတင်းလင်ၼႆၶႃႈ။ ႁိူၼ်းႁိမ်းႁွမ်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၺႃးမႆႈယူႇ ဢိတ်းဢွတ်းၸိူင်ႉၼႆၶႃႈဢေႃႈ။ လႆႈတွင်ႈထၢမ်ၼၢႆးသၢၵ်ႈ ဢႃႇယုလႆႈ 60 ပီ ပဵၼ်ၸဝ်ႈႁိူၼ်း ဢၼ်ထုၵ်ႇၺႃးၾႆးမႆႈၼၼ်ႉၵေႃႈ လၢတ်ႈၼႄဝႃႈ ႁိူၼ်းလင်ၼႆႉ ဢႃႇယုဢသၢၵ်ႈမၼ်းမီးမွၵ်ႈ 50 ပီၸိူင်ႉၼႆယဝ်ႉၶႃႈ။ ယၢမ်ႈပိၼ်ႇသၢႆၾႆးၾႃႉ ၾၢႆႇတၢင်းတႂ်ႈၼႆႉ ၼိုင်ႈပွၵ်ႈၵူၺ်းၼႆၶႃႈဝႃႈၼႃႇ။ တၢင်းၼိူဝ်ႁိူၼ်းတႄႉၵေႃႈ ဢမ်ႇယၢမ်ႈပိၼ်ႇသေပွၵ်ႈႁဵတ်းၼႆဢေႃႈ။ လွင်ႈတၢင်းတီႈဢၼ်ပဵၼ်ၵႂႃႇၼႆႉတႄႉၵေႃႈ ၶႃႈလၢမ်းဝႃႈ လႅပ်ႈတေပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၾႆးၾႃႉသျွတ်ႉၼေႃႈ၊ ယွၼ်ႉၵွပ်ႈပိူဝ်ႈဝႃႈ ႁိူၼ်းၸၼ်ႉသွင်ၸၼ်ႉတၢင်းၼိူဝ်ၼၼ်ႉ ဢမ်ႇယၢမ်ႈပိၼ်ႇသၢႆၾႆးၾႃႉသေပွၵ်ႈၼၼ်ႉၼႃႇၼေႃႈ။ ၾၢႆႇၼိုင်ႈၵေႃႈ 2-3 ဝၼ်းၼႆႉၼႆ ၾိင်ႈၾႃႉရႃႇသီႇၼႆႉ မၼ်းႁွၼ်ႉမႆႈႁႅင်းၼႃႇ ဢႃးလႃးၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵပ်းသၢၼ်တင်းၽူႈမီးပုၼ်ႈၽွၼ်းၾၢႆႇၵဵပ်းႁွမ်တွမ်ၸူႉၶေႃႈမုၼ်းသေၵေႃႈ ၶဝ်ႈထတ်းတူၺ်းႁႃ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵမ်းၼိုင်ႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆး တၢင်ႇဝႆႉၼႆၶႃႈ။ ၵဵဝ်ႇလူၺ်ႈလွင်ႈသၢႆၾႆးၾႃႉၼႆႉ ဝႆႉမဝ်မၢင်ဢမ်ႇလႆႈၶႃႈၼေႃႈ ပီႈၼွင်ႉၶႃႈ။ ပိူၼ်ႈတေမီးႁိုင်ႁိုင်ၼၢၼ်းၼၢၼ်းၼိုင်ႈပွၵ်ႈၼႆ ပိူၼ်ႈလၢႆႈပၼ်သၢႆၾႆးမၼ်းႁႃႉ ၸိူင်ႉၼႆၼေႃႈ။ သၢႆၾႆးၼႆႉ ပေႃးဝႃႈမၼ်းၵဝ်ႇႁႅင်းၼႃႇ ဢႃးလႃးႁႃႉ ဢမ်ႇၼၼ်ၵေႃႈ ႁဝ်းၶႃႈၸႂ်ႉၼမ်ၸႂ်ႉႁႅင်းၼႃႇ ဢႃးလႃးႁႃႉၼႆ ႁဝ်းၶႃႈသမ်ႉတေလႆႈလၢႆႈၸိူင်ႉႁိုဝ်ၸိူင်ႉႁိုဝ်ၼႆ ဢၼ်ၼႆႉၼႆႉ ႁိူၼ်းမၢင်လင်ၼႆႉ ပိူၼ်ႈၵေႃႈတေၵႆႉၵႆႉထတ်းႁႂ်ႈၼႆၶႃႈၼေႃႈ။ လၢႆပီလႆႈၼိုင်ႈပွၵ်ႈတႄႉ ၶႃႈၵေႃႈဢမ်ႇပႆႇႁူႉၶႃႈၼေႃႈ။ ပေႃးဝႃႈႁၼ်မႅၼ်ႈၶေႃႈမုၼ်းလႄႈၸိူင်ႉၼႆၼေႃႈ ၵေႃႈတေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ ဢၼ်ၶႂ်ႈယွၼ်းလၢတ်ႈတႄႉၵေႃႈ ဝႆႉမဝ်မၢင်ၵေႃႈဢမ်ႇလႆႈမိူၼ်ၵၼ်ၼႆၶႃႈၼေႃႈ။ ၵဵဝ်ႇၵပ်းပႃးလွင်ႈၾႆးၾႃႉၼႆႉ မၢင်ႁိူၼ်းသမ်ႉၼႆ တေၸႂ်ႉသၢႆၾႆးၾႃႉၼႆႉ လဵၵ်ႉလဵၵ်ႉၵူၺ်း ၵူၺ်းၵႃႈဝႃႈသမ်ႉ သိုပ်ႇပဵၼ်လၢႆတီႈလၢႆတၢင်းၼႆ ပေႃးမၼ်းၶၢမ်ႇၵေႃႈ ဢမ်ႇသင်ထုၵ်ႇ မၼ်းၵေႃႈသမ်ႉၸၢင်ႈပဵၼ်ၽေးလႆႈမိူၼ်ၵၼ်ၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။